မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈထႆႇဝၼ်း တေလႆႈဝႃႈ သၢႆငၢႆငဝ်းလၢႆးဢမ်ႇပေႃးလီ တၢင်းၾၢႆႇၶႄႇၶဝ် မီးလွင်ႈတူင်ႉၼိုင်ဝႆႉ။ မိူဝ်ႈလဵဝ်ၼႆႉ ၾၢႆႇလဵပ်ႈႁဵၼ်းၵၢၼ်မိူင်း ၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ယဝ်ႉၼႆဢေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ပၼ်ႁႃပတိၶၢတ်ႈ ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းပီ 2026 ၼႆႉၵႃႈလူး မီးလွင်ႈပိၼ်ႇပၢႆႇလႅၵ်ႈလၢႆႈၸိူင်ႉႁိုဝ်၊ ပၼ်ႁႃပတိၶၢတ်ႈ ဝူင်ႈၵၢင်သွင်ပႃႈသွင်ၾၢႆႇၼႆႉ မၼ်းလုၵ်ႉတီႈလႂ်မႃး ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼႆ လႄႈၸဵမ်ၸိူင်ႉၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းတွၼ်ႈၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄထႆႇဝၼ်း ႁူပ်ႉထူပ်းႁၼ်ႁိူဝ်းမိၼ်သိုၵ်းၶႄႇ 26 လမ်း လႄႈ ႁိူဝ်းတိုၵ်းထႅင်ႈၸဵတ်းလမ်းၶႃႈ တူင်ႉၼိုင်ယူႇတၢင်းပွတ်းတွၼ်ႈၵူၼ်ထႆႇဝၼ်းၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းၼၼ်ႉ 16 လမ်းၼႆႉၼႃႇ မိၼ်ၶၢမ်ႈသဵၼ်ႈၵိုင်ႇၵၢင် ပေႃးယဝ်ႉၵေႃႈ ပူၼ်ႉပႅၼ် ADIZ ၶဝ်ႈမႃးတၢင်းပွတ်းတွၼ်ႈၼိူဝ် တွၼ်ႈၵၢင် လႄႈ တွၼ်ႈၸဵင်ႇၸၢၼ်းဝၼ်းတူၵ်းၶွင်ထႆႇဝၼ်းၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင်ပွၵ်ႈၵမ်းယႂ်ႇတီႈသုတ်းၶွင်ၶႄႇ ၼပ်ႉတင်ႈတႄႇမိူဝ်ႈပၢႆလိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ။ သၢႆငၢႆငဝ်းလၢႆးလွင်ႈၶဵင်ႈၶႅင်ပဵၼ်ၸိူင်ႉႁိုဝ်ၽွင်ႈၼႆ လႆႈႁူႉဝႃႈ ၼႂ်းပီ 2026 ၼႆႉၶႃႈၼႃႇ ၶႄႇၶဝ်လႆႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ၸႂ်ႉထွႆၵႂၢမ်းလုၵ်ႉတီႈသၢၼ်ၶတ်း လွင်ႈထႆႇဝၼ်းပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃသေၵေႃႈ မႃးၸႂ်ႉၶိုၼ်းထွႆၵႂၢမ်းဢၼ်ဝႃႈ ၵႂၢတ်ႇလၢင်ႉၽဵဝ်ႈမူၺ်ႉထႆႇဝၼ်း တင်ႈမိူင်းလွတ်ႈလႅဝ်းၵွၼ်းၶေႃ ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇၶႄႇၶဝ်ၼႆႉ ပိုၼ်ၽၢဝ်ႇၽိူမ်ႉငိုၼ်းတိုၼ်း တင်းၼမ်တင်းလၢႆၼႆၼေႃႈ။ လိူဝ်သေၼၼ်ႉၵေႃႈ မီးလွင်ႈပူၵ်းပွင် AI ဝႃႈသင်ဝႃႈ ႁဵတ်းၸိူင်ႉၼႆပႃး ၼင်ႇႁိုဝ်တေၸၢင်ႈဢဝ်မႃးၸႂ်ႉတိုဝ်းလႆႈ ၼႂ်းတွၼ်ႈတၢင်းၵၢၼ်သိုၵ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း လွင်ႈတူင်ႉၼိုင်ၾၢႆႇတၢင်းထႆႇဝၼ်းၶႃႈ။ ယူႇတီႈၸွမ်ၸိုင်ႈ လၢႆႉၶျိင်ႇတိူဝ်ႇၼႆႉၵေႃႈ တိုၵ်ႉမွၵ်ႇလၢတ်ႈၶေႃႈၵႂၢမ်းၵႂႃႇ မိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၼႆႉၶႃႈၼေႃႈ လၢတ်ႈဝႃႈ လႆႈၽိူမ်ႉငိုၼ်းတိုၼ်း ၼႂ်းတွၼ်ႈၶွင်ၵၢၼ်သိုၵ်း ပိူဝ်ႈတႃႇတေၵႅတ်ႇၵင်ႈဝၢၼ်ႈမိူင်းလႄႈ ပိူဝ်ႈတႃႇတေၵႅတ်ႇၵင်ႈပိူင်ဢုပ်ႉပိူင်ႇၽွင်းငမ်း လူၺ်ႈလၢႆးတီႇမူဝ်ႇၶရေႇသီႇၼႆဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၶႄႇၶဝ်ၼႆႉ ဢွၵ်ႇမႃးသႄႉသွမ်း ၼင်ႇႁၢဝ်ႈႁႅင်းၵမ်းလဵဝ်ၼႆၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဝူင်ႈၵၢင်ၶႄႇလႄႈတင်းထႆႇဝၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆဢႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ၶႄႇၼႆႉ ၶဝ်တႄႉၵေႃႈႁၼ်ဝႃႈ ထႆႇဝၼ်းၼႆႉ ပဵၼ်မိူင်းၼိုင်ႈၶွင်ၸိုင်ႈမိူင်းၶႄႇၸိူင်ႉၼၼ်ၵူၺ်း။ ၶဝ်ၼႆႉၵေႃႈ ၶႂ်ႈႁႂ်ႈထႆႇဝၼ်းၼႆႉ မႃးပဵၼ်ၸိူဝ်ႉၸၢတ်ႈလဵဝ်ၵၼ်တင်းၶဝ် ၼႆၼၼ်ႉၼႃႇ ၼႆၼၼ်ႉၶႃႈဢေႃႈ။ ၶဝ်ၼႆႉၵေႃႈ ၶတ်းၸႂ်ၵူႈလၢႆးတၢင်းၶႃႈၼေႃႈ ပိူဝ်ႈတႃႇႁႂ်ႈထႆႇဝၼ်းၼႆႉ မႃးပဵၼ်ဝဵင်းၼိုင်ႈၼႂ်းမိူင်းၶႄႇ ဢမ်ႇဝႃႈတေပဵၼ်လၢႆးဢူၼ်ႈၼူၼ်းႁႃႉ လၢႆးဢၼ်လႆႈၸႂ်ႉတိုဝ်းဢဵၼ်ႁႅင်းႁႃႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇထႆႇဝၼ်းၶဝ်တႄႉၵေႃႈ ႁၼ်ထိုင်ဝႃႈ ၶဝ်ၼၼ်ႉပဵၼ်မိူင်းလွတ်ႈလႅဝ်းၵွၼ်းၶေႃႁင်းၵူၺ်း မီးလူင်ပွင်ၸိုင်ႈလႄႈ မီးလၢႆးဢုပ်ႉပိူင်ႇလူၺ်ႈတီႇမူဝ်ႇၶရေႇသီႇ ပဵၼ်ၶွင်တူဝ်ၸဝ်ႈၵဝ်ႇမႃး ၶၢဝ်းတၢင်းႁိုင် 70 ပီယဝ်ႉၼႆဢေႃႈ။ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၶႄႇၼႆႉ ၶဝ်ၵေႃႈၶႂ်ႈႁႂ်ႈထႆႇဝၼ်းၼႆႉ မႃးပဵၼ်ၼိုင်ႈလဵဝ်ၸွမ်းၶဝ် ၵူၺ်းၼႃႇဝႃႈ ထႆႇဝၼ်းသမ်ႉ ဢမ်ႇၶႂ်ႈယူႇၸွမ်းၶႄႇ။ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼႆၼေႃႈ။ ၶႂ်ႈပဵၼ်မိူင်းႁင်းၵူၺ်းၵေႃႉလဵဝ်တူဝ်ၸဝ်ႈၵဝ်ႇ ပဵၼ်မိူင်းလွတ်ႈလႅဝ်းၵွၼ်းၶေႃ ႁင်းၵူၺ်းတူဝ်ၸဝ်ႈၵဝ်ႇ ၶႂ်ႈဝႃႈၸိူင်ႉၼၼ်ယဝ်ႉၼႆဢေႃႈ ပီႈၼွင်ႉၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ သၢႆငၢႆငဝ်းလၢႆး ၼႂ်းပီ 2026 ၼႆႉ တေလႆႈဝႃႈ ငဝ်းလၢႆးၼႆႉ မၼ်းတိုဝ်းၶဵင်ႈၶႅင်မႃးၼႆၶႃႈဢေႃႈ။ ဝၢႆးလင်သေ ၸွမ်ၸိုင်ႈ လၢႆႉၶျိင်ႇတိူဝ်ႇ တီႈဢၼ်ၶႄႇႁၼ်ထိုင်ဝႃႈ ပဵၼ်ၵူၼ်းတီႈဢၼ် ၶႂ်ႈယူႇႁင်းၵူၺ်းၵေႃႉလဵဝ် ၶႂ်ႈတင်ႈမိူင်းထႆႇဝၼ်းၼႆႉ လွတ်ႈလႅဝ်းၵွၼ်းၶေႃၼႆႉ သမ်ႉဢွင်ႇပေႉပၢင်လိူၵ်ႈတင်ႈ ၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶႄႇၶဝ်ၼႆႉၵေႃႈ ၸင်ႇလႆႈဢွၵ်ႇမႃး တူင်ႉၼိုင်ပိၼ်ႇပၢႆႇလႅၵ်ႈလၢႆႈ လုၵ်ႉတီႈၶေႃႈၵႂၢမ်းဢၼ်ဝႃႈ သၢၼ်ၶတ်းသေၵေႃႈ မႃးၸႂ်ႉထွႆၵႂၢမ်းဢၼ်တီႈဝႃႈ ၵႂၢတ်ႇလၢင်ႉၽဵဝ်ႈမူၺ်ႉ မိူၼ်ၸိူင်ႉၼႆၼေႃႈ။ မိူၼ်ၼင်ႇဝႃႈ ၵႂၢတ်ႇလၢင်ႉၽဵဝ်ႈမူၺ်ႉ ႁဵတ်းသၢင်ႈၼင်ႇႁိုဝ် ထႆႇဝၼ်းၶဝ်တေဢမ်ႇၸၢင်ႈပဵၼ်မိူင်းလွတ်ႈလႅဝ်းႁင်းၶေႃၵေႃႉလဵဝ်ၼၼ်ႉ ႁဵတ်းၼႆဢေႃႈ။ တေလႆႈဝႃႈ ဝူင်ႈၵၢင်သွင်ပႃႈသွင်ၾၢႆႇၶဝ်ၼႆႉၵေႃႈ တိုဝ်းၶဵင်ႈၶႅင်ၶိုၼ်ႈမႃး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈၶႃႈၼေႃႈ ဢမ်ႇလီၵပ်းလီတႅၵ်ႈသင် ၸိူင်ႉၼင်ႇဝႃႈ သွင်မိူင်းသွင်ပႃႈသွင်ၾၢႆႇၼႆႉ ပဵၼ်ပၼ်ႁႃၵၼ်မႃး ပဵၼ်ပၢင်တိုၵ်းၵၼ်ၶိုၼ်ႈမႃးတႄႉတႄႉ ပေႃးဝႃႈၼႆၸိုင် ၸွင်ႇတေၸၢင်ႈတိူဝ်ႉၶိူၵ်ႈတေႃႇလူၵ်ႈလုမ်ႈၾႃႉ ၸွင်ႇတေၸၢင်ႈတိူဝ်ႉၶိူၵ်ႈတေႃႇႁဝ်းၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉယူႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထႆႇဝၢၼ်ႇၶဝ်ၼႆႉ ပဵၼ်ၵူၼ်းတီႈဢၼ်ႁဵတ်းဢွၵ်ႇ သႅမ်ႇမီႇၶွၼ်ႇတၵ်ႉတိူဝ်ႇ ဢမ်ႇၼၼ်ၵေႃႈ ၶျိပ်ႉ တီႈဢၼ်ၶိုတ်းၵၢပ်ႈၶိုတ်းပၢၼ်တီႈသုတ်းၼႆၶႃႈဢေႃႈ။ ႁူဝ်ပၢၵ်ႇလႆႈ 90 ၶွင်ၶျိပ်ႉ AI ၼႆႉၼႃႇ လုၵ်ႉမႃးတီႈၼႆႈယဝ်ႉ လုၵ်ႉမႃးတီႈထႆႇဝၢၼ်ႇၼႆႉယဝ်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်ပၢင်တိုၵ်းမႃးယဝ်ႉ ပေႃးဝႃႈၼႆၸိုင် ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇ သမၢတ်ႉၾူၼ်းဝႃႈ ၵႃးၾႆးၾႃႉဝႃႈ ၶွမ်ႇပိဝ်ႇတိူဝ်ႇဝႃႈ ႁူမ်ႈပႃးထိုင် ၶိူင်ႈၸၢၵ်ႈၶိူင်ႈၸႂ်ႉၶူဝ်းတိုဝ်း တၢင်းၾၢႆႇမေႃယႃတူဝ် တၢင်းလူၵ်ႈလုမ်ႈၾႃႉလႄႈ ၸိူဝ်းၼႆႉၵေႃႈ မၼ်းၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ မၼ်းၸၢင်ႈၶၢတ်ႇ မၼ်းၸၢင်ႈမီးဢမ်ႇၵုမ်ႇထူၼ်ႈ ႁဵတ်းၸိူင်ႉၼႆယဝ်ႉၶႃႈ။ ထႅင်ႈဢၼ်ၼိုင်ႈၵေႃႈ တေႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ ႁူၼ်လင်ၼႆဢေႃႈ။ ႁူင်းၵၢၼ်ႁူင်းငၢၼ်း ႁူင်းၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇ လႄႈတင်း AI ၼႆႉၵေႃႈ ၵႃႈလႆႈၵိုတ်းၵၢၼ်ၵိုတ်းငၢၼ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇမီးၶျိပ်ႉၼႆႉမႃးယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းယဝ်ႉၼႆ ဢၼ်ၽူႈလူင်ႉလႅၼ်ႇ ၽူႈပၵ်းတႃ ၽူႈလဵပ်ႈႁဵၼ်းၶဝ် မႆႈဢူၵ်းမႆႈၸႂ်ၼႃႇၼႆတႄႉၵေႃႈၼႆ ပိူၼ်ႈႁွင်ႉဝႃႈ ၽေးၵိုင်ႉၵၢင်ႉ ၾၢႆႇတၢင်းၵၢၼ်သိုၵ်း ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူဝ်ႈဝႃႈၶႄႇၶဝ်မႃးမိၼ်ဝႃႈ မႃးတူင်ႉၼိုင်ဝႃႈ ႁိမ်းႁွမ်းထႆႇဝၢၼ်ႇၸိူင်ႉၼႆ ဢမ်ႇၸႂ်ႈႁႃႉ။ ယူႇယူႇၵေႃႈ သမ်ႉလိူၵ်ႈလိူၵ်ႈမႃးတေႃႇၼႃႈၵၼ် မႃးၸမ်ၵၼ်သေၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈပဵၼ်ၵႂႃႇလွင်ႈ ပိုတ်းတိုၵ်းၵၼ်လႆႈ လူၺ်ႈတီႈဢမ်ႇလႆႈတင်ႈၸႂ်။ မၼ်းမိူၼ်ၸိူင်ႉဝႃႈ သိုၵ်းၾၢႆႇၼိုင်ႈလႄႈၾၢႆႇၼိုင်ႈ မႃးသိုၵ်းၼႃႈ မႃးပႃႉသႂ်ႇၵၼ် တေလႆႈဝႃႈ မႃးၺႃးၵၼ်ႁဵတ်းၼႆႁေၵေႃႈ ယဵၼ်လႆႈႁေၵေႃႈ ၸၢင်ႈမီးလွင်ႈပိုတ်းတိုၵ်းၵၼ်ၵႂႃႇသေ ဢဝ်ၵႂႃႇဢဝ်မႃးၵေႃႈ ယဵၼ်ပဵၼ်ပၢင်တိုၵ်းလူင်ၵႂႃႇ လႄႈၸိူင်ႉၼႆၼႆႉၼႆႉ မၼ်းမီးတိုဝ်ႉတၢင်းၸၢင်ႈပဵၼ်လႆႈၵူႈမိူဝ်ႈၼႆၶႃႈဢေႃႈ။ ဢေႃႈ ဢၼ်ၽူႈလူင်ႉလႅၼ်ႇၶဝ် မႆႈဢူၵ်းမႆႈၸႂ်လႆႈပဵၼ်တွၼ်ႈၼႆႉယဝ်ႉၼႆၶႃႈၼႃႇ။ သၢႆငၢႆငဝ်းလၢႆးမၼ်းလူး သမ်ႉတေပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈတႄႉၵေႃႈ ဢွၼ်ၵၼ်ပၵ်းတႃတူၺ်းယူႇယဝ်ႉၶႃႈၼႃႇ။ ၼႂ်းတွၼ်ႈၼႆႉ မၢင်ၸိူဝ်းၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပိူၼ်ႈၵေႃႈၵႂႃႇ တေလႆႈဝႃႈၸိူင်ႉႁိုဝ် တူင်ႉၼိုင်ယူႇတီႈတၢင်းပွတ်းဝၼ်းဢွၵ်ႇၵၢင် ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈဝႃႈ ၶႄႇသမ်ႉမႃးတူင်ႉၼိုင်တၢင်းပွတ်းတွၼ်ႈၼႆႉ ႁဵတ်းၼႆႁိုဝ် ငဝ်းလၢႆးလူၵ်ႈလုမ်ႈၾႃႉၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇၵေႃႈ ဢမ်ႇႁူႉဝႃႈ လႄႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ ၶႄႇလႄႈတင်းထႆႇဝၢၼ်ႇ မီးလွင်ႈပိုတ်းတိုၵ်းၵၼ်မႃးတႄႉၼႆၵေႃႈ လိူဝ်သေဝႃႈ ၽွၼ်းတုမ်ႉယွၼ်ႈၼႆႉ ၶိူင်ႈၸၢၵ်ႈၶိူင်ႈၸႂ်ႉၶူဝ်းတိုဝ်း ဢၼ်ဝႃႈမႃးၼၼ်ႉယဝ်ႉၼႆ မၼ်းၵေႃႈတေႁဵတ်းႁႂ်ႈၶၼ်ၶူဝ်းၵူၼ်ႇၼႆႉ ၶိုၼ်ႈထႅင်ႈမိူၼ်ၵၼ်ၶႃႈ။ ယွၼ်ႉဝႃႈ သဵၼ်ႈတၢင်းႁိူဝ်း ဢၼ်ပိူၼ်ႈတေႃႉတၢင်ႇၵုၼ်ႇၵႃႉတၢင်းၶၢႆဝႃႈသင်ဝႃႈၸိူင်ႉၼႆ တီႈပိူၼ်ႈလတ်းၽၢၼ်ႇ တီႈထႆႇဝၢၼ်ႇၵေႃႈ ၼမ်မိူၼ်ၵၼ်။ ၾၢႆႇၼိုင်ႈ လွင်ႈဢွၵ်ႇၶၢဝ်းတၢင်းၵေႃႈ တိူဝ်ႉၶိုၵ်ႉမိူၼ်ၵၼ်ၶႃႈ။ ယွၼ်ႉဝႃႈ ပေႃးဝႃႈတေလုၵ်ႉတၢင်း ဢႃႇသီႇယၼ်ႇၼႆလႄႈၼေႃႈ မႃးတီႈမိူင်းဢမေႇရိၵႃႇႁႃႉ ယူးရူပ်ႉႁႃႉ သင်ႁႃႉ ၸိူင်ႉၼႆ ပိူၼ်ႈၵေႃႈၵႆႉၵႂႃႇလၢႆႈႁိူဝ်းမိၼ်တီႈထႆႇဝၢၼ်ႇႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ။ မၼ်းၵေႃႈတေၸၢင်ႈတိူဝ်ႉၶိုၵ်ႉၼမ်ယူႇ လၢႆၸိူဝ်ႉလၢႆပိူင် လၢႆတွၼ်ႈ ဢၼ်ဝႃႈၼၼ်ႉယဝ်ႉဢေႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ မၼ်းတေပဵၼ်ႁိုဝ်တႄႉ ႁဝ်းၵေႃႈဢမ်ႇႁူႉ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈဢေႃႈ။ ယိၼ်းၸူမ်းၵူႈတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။